မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈၼေႃႈ၊ ပီႈပီႈၼွင်ႉၼွင်ႉ ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးၼေႃႈ၊ ဢူၺ်းၵေႃႉဢူၺ်းသေႇၶဝ်ၼေႃႈ။ မိူဝ်ႈၼႆႉၼႆႉၵေႃႈ ဝၼ်းတီႈ 11 လိူၼ်ထၼ်းဝႃးၼေႃႈ၊ လိူၼ်တီႇသႅမ်ႇပႃႇၼေႃႈ၊ 2566။ ၶၢဝ်းၼႆႉၵေႃႈ ယွၼ်းမႃးတၢင်ႇၼေႃႈ၊ တၢင်ႇလၢတ်ႈၼေႃႈ လဝ်ႈၼႄ လွင်ႈမၢၵ်ႇတူၼ်ႈထူႇလဵၼ်း ဢၼ်တီႈလႆႈ ၽုၵ်ႇဝႆႉၼႂ်းပီၼႆႉၼေႃႈ။ ၼႆႉဝႃႈ ဢမ်ႇလႆႈႁူပ်ႉထူပ်းၺႃးၵၼ် ဢမ်ႇလႆႈလူင်းဢပ်ႉတဵတ်ႉၶလိပ်ႉၼႆႉၵေႃႈ ႁိုင်ဝႆႉယဝ်ႉ။ တွၼ်ႈတႃႇတူၼ်ႈၼႆႉၼႆႉၵေႃႈ ၶႃႈၽုၵ်ႇဝႆႉမိူဝ်ႈဝၼ်းထီႉ 7 ၼေႃႈ လိူၼ်မိထုၼႃးၼေႃႈ လိူၼ်ၸုၼ်ႇၼေႃႈ ပူၼ်ႉမႃးၼႆႉ တႃႇလိူၼ် 6၊ 7၊ 8၊ 9၊ 10၊ 11၊ 7၊ 8၊ 9၊ 10၊ 11၊ 5 လိူၼ်ယဝ်ႉၼေႃႈ၊ 5 လိူၼ်ပၢႆဢႃႈၼႆႉ ၶဝ်ႈလိူၼ် 12 ယဝ်ႉ ၶဝ်ႈ 6 လိူၼ်ယဝ်ႉၼႆႉၵေႃႈ မၼ်းၵူၺ်းၵေႃႈ ယႂ်ႇလီယူႇၼႃႇ။ ယွတ်ႈမၼ်းၼႆႉၵေႃႈ ဢွၵ်ႇမႃး ဝၢႆးသေၽုၵ်ႇယဝ်ႉ ဢွၵ်ႇမႃး ယဝ်ႉၵေႃႈ ၵႄႇယဝ်ႉၵေႃႈ ၵမ်းၼႆႉၵေႃႈ ၶိုၼ်းဢွၵ်ႇမႃးထႅင်ႈပၢတ်ႈၼိုင်ႈၼေႃႈ ယွတ်ႈမၼ်း ၵေႃႈတူၺ်းၵၼ်ၶႃႈ။ ၵမ်းၼႆႉၼႆႉၵေႃႈ ပဵၼ်ယွတ်ႈတီႈသွင် ၶွင်ၼႂ်းပီၼႆႉၼေႃႈ ဢၼ်တီႈၶႃႈၽုၵ်ႇမႂ်ႇၼႆႉ မၼ်းၵေႃႈ ၵွႆႈတႅၵ်ႇၼေႃႈ တႅၵ်ႇလီဢွၵ်ႇမႃးၼႃႇ။ သွင်ပၢတ်ႈယဝ်ႉၼေႃႈ။ ဢၼ်ၼႆႉၼႆႉ ယွတ်ႈမၼ်း ပုတ်းတဵမ်မိူဝ်ႈ ဢဝ်မႃးၽုၵ်ႇမႂ်ႇမႂ်ႇၼေႃႈ။ ၼႆႉ မၼ်းၵေႃႈဢွၵ်ႇမႃးမႂ်ႇ။ ၵမ်းၼႆႉ မၼ်းၵေႃႈပူၼ်ႉၶၢဝ်းႁိုဝ်ၶၢဝ်းၽူၼ်မႃးၼႆႉၼေႃႈ။ ယႃႇႁၼ်ဝႃႈ ဝႂ်မၼ်းၼႆႉၵေႃႈ ဢမ်ႇပေႃးၶႂ်ႈၶဵဝ်ၸိမ်းငဵဝ်းလီဢႃႈ။ ၵူၺ်းၵႃႈ မၼ်းယႂ်ႇလီၽူၵ်ႈလီယူႇၼႃႇ။ ၶႃႈၼႆႉၵေႃႈ လႆႈဢဝ် တုမ်ႈၵူၺ်ႈၼေႃႈ တူၼ်ႈၵူၺ်ႈ ယဝ်ႉၵေႃႈ ဝႂ်မၼ်းၼေႃႈ ယႃႈ ယိူဝ်ႈယႃႈၸိူဝ်းၼႆႉၼႃႇ မႃးထူမ် မႃးပူၵ်ႉပၼ်ၼႃႇ မိူၼ်ၼင်ႇၶႃႈဝႃႈၼၼ်ႉၼႃႇ။ တူၼ်ႈထူႇလဵၼ်းၼႆႉ တေလႆႈပူၵ်ႉၼေႃႈ ႁူမ်ႇပၼ်ၼင်လိၼ်မၼ်း ၼင်ႇႁိုဝ်မၼ်းတေဢမ်ႇႁႅင်ႈၼႃႇ။ ၸွႆႈႁႂ်ႈလိၼ်ၼႆႉ ယမ်းမိုၵ်းဝႆႉလီတႃႇသေႇၼေႃႈ ၼႆၶႃႈၼႃႇ။ မၼ်းပဵၼ်သင်ၶႃႈ ၶႃႈၼႆႉၼႆႉၵေႃႈ မၼ်းၸၢင်ႈထုၵ်ႇဢႃႈ။ တီႈႁၼ်ဝႃႈ ယွတ်ႈမၼ်းၼႆႉၵေႃႈ ဢွၵ်ႇမႃးထႅင်ႈလႄႈၼိုင်ႈၼႃႇ။ ၼႆႉ မွၵ်ႈၼႆႉ ပိူၼ်ႈႁွင်ႉဝႃႈ ဝႂ်မၼ်းပဵၼ်ႁၢင်တၢပ်ႇဢႃႈ ၵႂၢမ်းထႆးဝႃႈၼေႃႈ ပဵၼ်ႁၢင်လႅဝ်းဢႃႈၼႆၵေႃႈ ၶႅမ်ႉလႅပ်ႈယူႇၶႃႈၼႃႇ။ ၼႆႉ ယႂ်ႇမႃးဢိတ်းၼိုင်ႈၵေႃႈ တႃႇတူၼ်ႈၼႆႉတႄႉ မၼ်းၶႂ်ႈၶႅမ်ႉဝႆႉ တီႈမႃးမႂ်ႇမႂ်ႇၼႆႉၵေႃႈ မၼ်းၵေႃႈဢွၵ်ႇလီယွတ်ႈလီ။ ဢၼ်ၼႆႉၶႃႈ လႆႈဢၵူဝ်းပိုင်ႈဢိင်ႁႄ ဢဝ်မၢၵ်ႇၽိတ်ႉမႃး မၼ်းပဵၼ်မၢၵ်ႇၽိတ်ႉၼူၵ်ႉၼေႃႈ ဢဝ်မႃးသႂ်ႇဝႆႉၸွမ်းၶၢင်ႈလုၵ်းၼႆႉၼႃႇ။ ၼင်ႇႁိုဝ်ဝႃႈ လႆႈလႆႈပိုင်ႈဢိင်ၵၼ် ဢၵူဝ်းၵၼ်။ ၵမ်းပေႃးမႃးၸႂ်းသူၼ်ၼေႃႈ ၸၢင်ႈၵဵပ်းသင်ၼႆ ၵဵပ်းမၢၵ်ႇၽိတ်ႉၼူၵ်ႉၼႆႉ မိူဝ်းၵိၼ်ၸွမ်း။ တွၼ်ႈတႃႇၼမ်ႉမၼ်းၼႆႉၵေႃႈ ၶႃႈဢဝ်သၢႆယၢင်ဢွၼ်ႇဢွၼ်ႇၼၼ်ႉၼႃႇ သႂ်ႇႁူဝ်ၽူႈငူးႁဝ်ႇၼေႃႈ၊ ၸိုဝ်ႈဝႃႈ ႁူဝ်ၽူႈငူးႁဝ်ႇဢႃႈ။ ပဵၼ်ၼႆဝႆႉၶႃႈၼႃႇ။ ႁိုင်ၽူႇဝႆႉ ၼႆၼႆဢေႃႈ ၼႆႉၸင်ႇလွတ်ႈ။ ပီၼႆႉလႆႈဝႃႈ ၵၢၼ်လုမ်းလႃးၼေႃႈ လွင်ႈလုမ်းလႃး တူၼ်ႈမႆႉတူၼ်ႈတွၵ်ႇႁဝ်း တူၼ်ႈထူႇလဵၼ်းႁဝ်းၼႆႉၵေႃႈ မႅၼ်ႈမႅဝ်းမၼ်းယဝ်ႉၶႃႈၼႃႇ။ ၵမ်း ၶႃႈတေၵႂႃႇပိုတ်ႇၼမ်ႉပၼ်တူၺ်း ဝႃႈ ၼမ်ႉမၼ်းၼႆႉ ထုၵ်ႇမႅၼ်ႈယူႇၼႆႉ ၶႃႈတေႃႇဝႆႉပၼ် တေႃႇပပႃးမၼ်းၼႃႇ တေႃႇၼမ်ႉ လွတ်ႇၼမ်ႉမၼ်းၼႆႉ။ ၼႆႉၶႃႈၼႃႇ။ ၽွၵ်ႈၽႅၵ်ႈပၼ်ႁႂ်ႈၼႆ။ သၢင်ႈထုၵ်ႇၼႃႇ ၸွင်ႇတေၶႅမ်ႉလႅပ်ႈဢဝ်ႁႂ်ႈၼႆဢႃႈ။ ဢူဝ်ႇၶေႇၼႃႇ တွၼ်ႈတႃႇတူၼ်ႈၼႆႉတႄႉ ၵမ်းႁဝ်းၵေႃႈတူၺ်းထႅင်ႈတူၼ်ႈၼႃႇ တူၼ်ႈၽႃႇတႅမ်ႇ တူၼ်ႈၽႃႇတႅမ်ႇ တူၼ်ႈဢၼ်တီႈၽုၵ်ႇဝႆႉလိုၼ်းၼႆႉ ဢိတ်းၼိုင်ႈ ဝႃႈၼႆၵေႃႈ ၵႂႃႇတူၺ်းၵၼ်ၶႃႈ။ ၼႆႉၶႃႈၼႃႇ ဢၼ်ၼႆႉလႄႈ ပဵၼ်တူၼ်ႈလူင်လပ်းလႄးဝႃႈၼေႃႈ ၽုၵ်ႇလိုၼ်းပိူၼ်ႈၵေႃႈဝႃႈ ၵူၺ်းၼႃႇ မႂ်မၼ်းပႆႇယွတ်ႈၶႃႈၼႃႇ။ မၼ်းယွတ်ႈမႃးဝႃႈ တႄႉၵူၺ်းၵႃႈ ပဵၼ်ယွတ်ႈတီႈၵေႇယဝ်ႉၼၼ်ႉၼႃႇ။ တႃႇတေဢွၵ်ႇမႃးယွတ်ႈမႂ်ႇၼႆၵေႃႈ မၼ်းတေလႆႈပႂ်ႉဢိတ်းၼႃႇ။ မၼ်းမႂ်ႇယဝ်ႉၼႆၼႆႉ လႆႈၵေႇၸဵင်ႇၸဵင်ႇယဝ်ႉ မၼ်းၸင်ႇၶႂ်ႈတႅင်းလီဢွၵ်ႇမႂ်ႇမႃး။ ဢၼ်ၼႆႉ မၼ်းဢွၵ်ႇမႃးမႂ်ႇပီၼႆႉၼႆႉတူၺ်းၼႆႉ ၶႅမ်ႉၼႃႇ မႂ်မၼ်းၵေႃႈယၢဝ်းလီၼႃႇ။ ဢၼ်ၼႆႉ တူဝ်ၼႆႉၵေႃႈ သၢင်ႇထုၵ်ႇၵႄႈ။ ၶႃႈ မႃးတူၺ်းထႅင်ႈတူၼ်ႈၶႃႈၼႃႇ။ တူဝ်ၼႆႉၼႆႉ ၽုင်ၶိုၼ်းဢၼ်တီႈတူၼ်ႈဢၼ်တီႈၺႃးမႅင်းၸီႉၶႃႈၼႃႇ။ လႆႈဢဝ်ၶႃးႁၢၼ်မႃးႁႄႉဝႆႉ။ ဢမ်ႇႁၼ်လီ ၽုၵ်ႇလိုၼ်းပိုၼ်ႉသုတ်းဢႃႈ။ မၼ်းၵေႃႈ ပၵတိယူႇ။ မီးယွတ်ႈယူႇ။ လဵင်ႉၼမ်ႉၼႆႉ ၶႃႈဢဝ်မႃးလဵင်ႉၼမ်ႉမၼ်း တႃႇ 1 ဢႃးတိတ်ႉၼႆႉ သွင်ပွၵ်ႈၼေႃႈ။ ပေႃးၶႃႈမႃးဝၼ်းသဝ်ဝၼ်းတိတ်ႉၵေႃႈ ၶႃႈတေမႃးဝၼ်းပုတ်ႉၼေႃႈ။ ၶႃႈမႃး 3-4 ဝၼ်းမႃးၵမ်း 3-4 ဝၼ်းမႃးၵမ်း။ ၵမ်းၵႂႃႇတူၺ်းထႅင်ႈတူၼ်ႈၶႃႈ။ တူၼ်ႈၼႆႉၵေႃႈ ၸိုဝ်ႈၸႂ်ႈၵဝ်ၼေႃႈ၊ ဢွၵ်ႇယွတ်ႈမႂ်ႇၵဝ်ဢၼ်ၼႆႉ။ ၼႆႉၶႃႈၼႃႇ။ ၼႆႉမိူၼ်ၵၼ်ၼႃႇ။ မၼ်းဢွၵ်ႇယွတ်ႈမႃးၵေႃႈ ယဝ်ႉၵေႃႈၵေႇ ယဝ်ႉၵေႃႈ ၶိုၼ်းသိုပ်ႇဢွၵ်ႇထႅင်ႈၵမ်း။ ၼႆႉ ဢၼ်ၼႆႉ တေၵီႈထႅင်ႈၼႃႇ။ ပေႃးႁဝ်းပုၵ်ႇတူၼ်ႈထုရဵၼ်းၼေႃႈ မၼ်းယွတ်ႈၼႆႉ တေလႆႈတူၺ်းႁၢၵ်ႈမၼ်းၼၼ်ႉၶႃႈၼႃႇ။ ၵမ်ႈၼမ်မၼ်းတေယွတ်ႈ ယွတ်ႈ ႁဝ်းၵေႃႈ ႁဝ်းၵႆႉၵႆႉလဵင်ႉၼမ်ႉ ပုၺ်ၼႆႉ ၶႃႈဢမ်ႇပေႃးၵႃႈႁိုဝ်ၼႃႇ။ ၶႃႈလႆႈပၼ်ပုၺ်ဢိၼ်းသီးဢႅတ်ႉမဵတ်ႉဢဝ်ၼႆႉ ပုၺ်ဢိၼ်းသီးဢႅတ်ႉမဵတ်ႉ သိုဝ်ႉမႃးတီႈၵူးပွၼ်ႇၼေႃႈ။ ပုၺ်ၶေႇမီႇၼႆႉ ၶႃႈဢမ်ႇပေႃးလဵၼ်ႈၵႃႈႁိုဝ်။ ႁၼ်ႁိုဝ်ဝႆႉၶႃႈၼႃႇ။ ၼႆႉ ယွတ်ႈမႂ်ႇမၼ်း ၶႅမ်ႉလႅပ်ႈယူႇ။ ၼႆႉၵေႃႈ ပုင်ႇလဵဝ်ၵၼ်ၶႃႈ။ ၶႃႈႁဝ်းႁဵတ်းႁူဝ်ငူးႁဝ်ႇတင်းဢႃႈ တေႃႇလွတ်ႇၼမ်ႉပၼ်မၼ်း ၼႃႇ။ ႁႂ်ႈၼႆပၼ် ႁႂ်ႈၼႆၵူႈတူၼ်ႈ ၵူႈတူၼ်ႈဢႃႈ။ ၼႆႉသမ်ႉပဵၼ်မၢၵ်ႇမူင်းၵုတ်ႉၼေႃႈ။ ပေႃးၽႂ်ယၢမ်ႈတူၺ်းၶလိပ်ႉၶႃႈတၢင်ႇဝႆႉ မိူဝ်ႈၵမ်းပူၼ်ႉၼႆႉၵေႃႈ ၶႃႈႁဝ်းယွၼ်းတၢင်ႇၸိုဝ်ႈမၼ်းဝႃႈ မၢၵ်ႇမူင်းၵုတ်ႉၼေႃႈ။ ပေႃးဝႃႈတႆးႁဝ်းဝႃႈ ႁွင်ႉဝႃႈ မၢၵ်ႇတူတ်းမူ။ ၵႂၢမ်းမၼ်းဢမ်ႇႁၢင်ႈလီဢႃႈ၊ ဢမ်ႇလီထွမ်ႇသေဢိတ်း။ ၸဝ်ႈတႄႉ ၸဝ်ႈတႄႉတႄႉ မူဝႃႈ ၵႂၢမ်းထႆးပဵၼ်ႁွင်ႉ မၢင်းၶုတ်ႉဝႃႈ။ တႆးႁဝ်းၵေႃႈ ဢဝ်မႃးပိၼ်ႇပၢႆႇလႅၵ်ႈလၢႆႈၸိုဝ်ႈမၼ်းလႆႈယူႇ။ ၶႃႈႁဝ်းၼႆႉၵေႃႈ ၸင်ႇတၢင်ႇၸိုဝ်ႈမၼ်းဝႃႈ မၢၵ်ႇ မူင်းၵုတ်ႉၼေႃႈ။ တူၺ်းၸမ်ၸမ်ၵၼ်ၶႃႈ။ ဢၼ်ၼႆႉၵေႃႈ တႅၵ်ႇယွတ်ႈၼင်ႇၵဝ်ႇၼႃႇ၊ ယွတ်ႈမၼ်းႁၢင်ႈလီၵျႃႉ မၢၵ်ႇမူင်းၵုတ်ႉ။ ဝႂ်မၼ်းယႂ်ႇၶႃႈၼႃႇ၊ ဝႂ်ယႂ်ႇယႂ်ႇလၢႆလၢႆၼႃႇ။ ပေႃးမၼ်းယႂ်ႇၼႃႇ တီႈတီႈၼႆႉ ၼႆႉ တၢၼ်ႇၽႃႇမိုဝ်းၼႆႉ ဝႂ်ယႂ်ႇၼႃႇ ၼႆႉ ပဵင်းၽႃႇမိုဝ်းႁဝ်းၼႆႉ ၼႆႉၵေႃႈ ဢွၵ်ႇယွတ်ႈထႅင်ႈ ဢွၵ်ႇၵူႈလီႇၵူႈလီႇၼႆႉ ပၢႆမၼ်းၼႃႇ ၼႃႇ မိူၼ်ၵၼ်ၶႃႈၼႃႇ။ ၵိင်ႇၼႆႉ ၵိင်ႇႁႅင်ႈယဝ်ႉ ယူႇၼႂ်းလဵင်ႉ ဢၼ်ၼႆႉ လဵင်ႉၼမ်ႉလဵင်ႉၼွင် ပၼ်ႇပၼ်ၼမ်ႉမၼ်းႁူၵ်း ၵၢင်ၼႂ်ၵၢင်ၶမ်ႈဝႆႉ ယၢင်ႇမိူၼ်ဝႃႈၼၼ်ႉၼႃႇ တေလႆႈမႃးပၼ်မွၵ်ႈ 3-4 ဝၼ်းပၼ်ၼိုင်ႈလႄႈ 3-4 ဝၼ်းပၼ်ၼိုင်ႈလႄႈ တၼ်းၵၢင်ၼႂ်ၵေႃႈ ၵၢင်ၶမ်ႈၼေႃႈ။ တွၼ်ႈတႃႇတၢင်းၶၢင်ႈၼႆႉၼႆႉၵေႃႈ ၶၢဝ်းၼႆႉၵေႃႈ လိူမ်ႈလႄႈၵေႃႈ မႃးၸႂ်ႉႁႆႈၸႂ်ႉသူၼ်ၼေႃႈ ၸႂ်ႉထူႉလဵၼ်းၼေႃႈၼေႃႈ။ ၶၢဝ်းၼႆႉၵေႃႈ ဢဝ်ၼႆႉ ၽုၵ်ႇၽႃႈႁေႃဝႆႉ မွၵ်ႈႁႂ်ႈလိတ်ႉၼိုင်ႈဝႃႈ ယၢမ်းမႂ်ႇဢွၵ်ႇဢၼ်ၼႆႉ လႆႈၼိုင်ႈဝူင်ႈ ၼိုင်ႈဢႃးတိတ်ႉဢၼ်ၼႆႉ ယဝ်ႉၵေႃႈႁဵတ်း ပိူၼ်ႈႁွင်ႉဝႃႈသင်ဢႃႈ ႁုၼ်ႇလွၵ်ႇၼူၵ်ႉ လွၵ်ႇၵႆႇၼေႃႈ။ တီႈၵႃႈၼႆႉၼႆႉ မၼ်းမီးၵႆႇထိူၼ်ႇၼေႃႈ မႃးယႃႉမႃးၶီႇၼႃႇၼႆႉ ပိူၼ်ႈႁဵတ်းၼႆဝႆႉၼႆႉ ၼႃႇ ႁဝ်းဝႃႈၸႂ်ႉ ဢၼ်ၼႆႉပႂ်ႉဝႆႉပၼ်ၼၼ်ႉၼႆႉ ႁၢင်ႈ ၵဝ်ႈၵူၺ်း ထၢင်ႇဝႃႈပဵၼ်ၵူၼ်းဝႃႈၼႆဝႃႈ ၶႂ်ႈၶိုၵ်ႉဝႆႉ။ ဢၼ်ၼႆႉ ဢမ်ႇၵဵဝ်ႇၶွင်ႈသင်လွင်ႈထူႉလဵၼ်းၼေႃႈ၊ ပဵၼ်ၽၵ်းဢူဝ်ႇလႃႇဢၼ်ၼၼ်ႉ ၶိုၼ်ႈတေႃႇမႆႉဢဝ် ၵမ်းလဵဝ်လႆႈၵဵပ်းမိူဝ်းႁဵတ်းၽၵ်းဢဝ်ၵႂႃႇ။ ဢူဝ်ႇၶေႇၶႃႈၼႃႈ။ မိူဝ်ႈၼႆႉၼႆႉၵေႃႈ ၶၢဝ်းၼႆႉၵေႃႈ မႃးလၢတ်ႈလွင်ႈမၼ်း ၵႃႈၼႆႉၵူၺ်းၵွၼ်ႇ။ တူၺ်းလီလီၶႃႈ။ လၢႆးလုမ်းလႃးၶိင်ႇႁႅင်ႈၼႆႉ ယႃႇပေပၼ်ငဝ်ႈမၼ်းၵဵင်ႈၼႃႈ၊ ႁႂ်ႈမၼ်းႁူၵ်ႉႁူၵ်ႉဝႆႉ။ တီႈဢေႇသုတ်းမၼ်းၼႆႉၵေႃႈ ယူႇယႃႈၼေႃႈ၊ ၶဵဝ်ဢူမ်ၼမ်ႉဝႆႉၼႆႉ ၼင်ႇႁိုဝ်လိၼ်မၼ်းတေဢမ်ႇလႆႈႁႅင်ႈၼၼ်ႉၼႃႇ။ ၵူႈတူၼ်ႈၶႃႈၼႃႈ ၶႃႈတေႁဵတ်းၼႆဢႃႈ၊ ၶႃႈတေဢမ်ႇပေႃးတီႇငဝ်ႈမၼ်း။ ၼႆႉၵေႃႈ ပွႆႇႁူၵ်ႉၼေႃႈ။ ဢူဝ်ႇၶေႇၶႃႈ ၶႃႈမႃးဢပ်ႉတဵတ်ႉပၼ်လွင်ႈတူၼ်ႈထူႉလဵၼ်းမွၵ်ႈၼႆႉၵွၼ်ႇၼေႃႈ။ မွၵ်ႈၼႃႈ ပေႃးမီးတိုဝ်ႉတၢင်းၶၢဝ်းယၢမ်းၼႆၵေႃႈ တေမႃးထၢႆႇၶလိပ်ႉလႄႈၵေႃႈ ယဝ်ႉၵေႃႈ တၢင်ႇပၼ်ထႅင်ႈၶႃႈၼႃႈ။ တွၼ်ႈတႃႇမိူဝ်ႈၼႆႉ မႂ်ႇသုင်ၶႃႈ။